ဝႃႈ ၼွင်ႉပီႈ ဢၼ်သီႇႁိူၼ်းယေး ယၢၼ်သီႇလႃႇ ပႄႉၵႄႇၸူးၵေႃႈၼေႃႈ ဢွၵ်ႇမႄႈတင်းသွင်ၼေႃႈ။ ထွင်ႇဝတ်ႉပွတ်းၼႆႉသေလႄႈ ၶမ်းလူဝ်ႇသင်ႇလႄႈ ၼင်ႈမႃး ၼႆႉၼႆႉ ၼွင်ႉပီႈၽႅဝ်ပွင် ထွင်ႇသူႇထႃႇၼုၼႃႇၶလႃႇ ၵပ်းၶွၼ်ႇ လွၼ်ႉတွၼ်ႈမိူင်းၼႆႉ ပီႈၼေႃႈ ၸူႉယီႈ ၸွင်ႇယိင်းၼွင်ႉၵဝ်ပႃး။ ၽႃႈယွတ်ႈလမ်ၵေႃႈၼေႃႈ ၸမ်ၸိုင်ႁၵ်ႉယိင်းပီႈၼေႃႈ ယၢၼ်လွတ်ႈပွတ်း တွၼ်ႈတိူင်းလပ်းမိူင်းၼႆႉ သဵဝ်ႈသေၶျွင်ႈသေၶႃႈ ၵၢၼ်ယၢဝ်းဢၼ်သႅင်ၼွင်ၼၢင်းလွတ်ႈၽေး ဢယၢၼ်တႆႈသေပၢမ်းမႃး ၵွင်မႃးၵၢႆၼေႃႈ ၼေႃႈ။ ၼႆႉၼႆႉ ဢမ်ႇၼၼ်ၵေႃႈ ၶမ်ႈတီႈ ယိင်းဢၼ်ၼွင်ႉပိူၼ်ႈၸၢင်ႈပီႈၼေႃႈ ဢမ်ႇၼၼ်ၵေႃႈ ၶမ်ႈတႅမ်ႇသႅင်ၼွင်ႉမႃး ၵႃႈပီႈမႃးၶၢႆၼေႃႈ။ ၸၢႆးလႆႈႁၼ်ႁူပ်ႉၵၼ်ယဝ်ႉ ပီႈမီးၶေႃႈၵႂၢမ်းတၵ်းသူႇ တေႃႇယိင်းၼွင်ႉၵဝ်တွင်း။ ၼႆႉၼႆႉ ပီႈၵေႃႈ ၸင်ႇၵွႆႈႁဵတ်းပဵၼ်လႅင်ၵႃႈ ႁႃဝႃႈ မႅင်သႅၼ်ၽူဝ်တၼ်းၼွင်ႉလၢတ်ႈငၢႆႈ ၸၢႆးၽႄႈ ၵႄႈပိူၼ်ႈၼေႃႈ ၶမ်းမႃးယူႇလီ ၸိုၼ်ႈၵွင်ၵွင်။ ၽွင်းတႃႇလဵဝ်ၼႆႉ ၼၢင်းႁၢင်ႈလီပီႈၼေႃႈ ၶႅၼ်းတေႃႈၶမ်ႈ ၼွင်ႉၶိုၼ်းတုမ်ႉတွပ်ႇမႃးပဵၼ် ပၼ်ၶေႃႈၵႂၢမ်းပီႈဢိတ်းဢွၼ်ႇ ဢွတ်ႇၼိုင်ႈယွၼ်း ပိုင်ႈတၢင်းသူလူးဢေႃႈ လူးဢေႃႈၼေႃႈ။ မီးၸိူင်ႉၼႆၵႂႃႇ ၼွင်ႉယိင်းဢႃႈၼႃႈ။ ၵမ်းၼႆႉ ၼွင်ႉမျႃႉတီႈဢွၼ်ႇ သမ်ႉတေမီးတၢင်း ၶေႃႈၵႂၢမ်း တူင်ႉတွပ်ႇ ပီႈၸၢႆးၽႃႉလင်ႁၢင်ႈလီဢႃႈၼႆ ၼႆပႂ်ႉထွမ်ႇသေၵမ်းၼႃႈ ပီႈဢိူၺ်း။ မႃးတီႈပၼ်ႇႁွမ်ပွင်ၽႃႈ မီးၼိူဝ်ၽူၺ်လမ်း သူၼႆႉမုၼ်သေၸၢမ်ၶမ်း ၵႄႈမီးသုင်ၼေႃႈႁတ်းၼေႃႈ။ ၸိုဝ်ႈတႄႉ ၼွင်ႉသွင်လၢတ်ႈၶႃႈဢေႃႈ ပီႈဢိူၺ်း။ ၸၢႆးပီႈၼေႃႈ။ ႁဵတ်ႇဢမ်ႇဝၢႆးလႆႈ ၶႆႈၸႂ်ဢမ်ႇၸၢင်ႈသုတ်း တၢင်းမၵ်ႉဢမ်ႇႁူမ်ႇလၢႆး ယႃႇၵိၼ်ငၢႆႈႁူမ်ႇမူႇ တၢင်းထၢင်ႇဢမ်ႇမိူၼ်ၵၼ် ႁၼ်ၶူဝ်ယႃႁူမ်ႇသိုဝ်ႉ တၢင်းၸႃႉဢမ်ႇမီး တၢင်းလီဢမ်ႇသဵင်ႈ တၢင်းလၵ်းလူမ်ႉၸဝ်ႈၵုၼ်ႇ တၢင်းသုၼ်ႇလူမ်ႉၸဝ်ႈသႅင် တၢင်းႁဝ်းၶႂ်ႈၼႃႇၼႃႇ ယႃႇႁႂ်ႈပိူၼ်ႈလႆႈၼႄး တၢင်းလႂ်ယႃႇႁႂ်ႈသႃႇ ၼႃႈတၢင်းလႂ်ဢမ်ႇလီ တၢင်းၼွၵ်ႈႁၢမ်ႈယွၵ်ႈယွၵ်ႈ ပႃႈၼႂ်ဢွၵ်ႇငိုၼ်းမၢၵ်ႈ တၢင်းလၢတ်ႈဢမ်ႇႁူမ်ႈႁွႆႈ ယႃႇပေတွႆႇၵၼ်လႄႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ် ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သြႃႇသမႃး ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆပေႃး မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဝဵင်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း မႂ်းမီးယူႇလႂ် ၸႂ်ၸပ်းၼွင်ႉ မိူဝ်ႈတိုၵ်ႉလႆႈငိၼ်းၶႃႈ ယူႇသဝ်းႁိမ်းလႂ် ပိူၼ်ႈဢုပ်ႇလွင်ႈၼွင်ႉၼၢင်းသၢဝ် တၢင်းယုမ်ႇၼၢင်းၼႆႉ ငၢႆးမိူၼ်မွၵ်ႇမူဝ် မီးၼႂ်းၼမ်ႉၼွင်ၵတ်းယဵၼ် မဝ်ၸွမ်းယွင်ႈၵႃႈပဵၼ်ယဝ်ႉ။ သင်ၸိူဝ်ႉဝႃႈလႆႈထူပ်းၺႃးၼွင်ႉၸိုင် လွင်ႈႁၵ်ႉၼႂ်းၸႂ် ဢၢင်ႈမွၵ်ႇၼႄၼွင်ႉၼၢင်းသၢဝ် ၵူၺ်းၵႃႈယၢမ်းၼႆႉ ၸၢႆးတေမွၵ်ႇၽႂ် တၢင်း ႁၵ်ႉမီးတီႈၼႂ်းၸႂ် သိမ်းဝႆႉတႃႇၼွင်ႉၵေႃႉလဵဝ်။ သင်ဝႃႈ သၢဝ်ၼွင်ႉမီးတၢင်းဢီးလူ ၼိူဝ်ပီႈၸၢႆးဢိတ်းဢွၼ်ႇၼိုင်ႈၸိုင် ပီႈတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးၼွင်ႉယိၼ်းၵႂၢမ်း တၢင်းႁၵ်ႉတႃႇၼၢင်း ၶႅၼ်းတေႃႈယဵၼ်ၸႂ်ယိၼ်းထွမ်ႇ ၸၢႆးတေမွၵ်ႇၼႄၼွင်ႉၼၢင်း။ ပီႈႁၵ်ႉၼွင်ႉဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်းၸၢႆးမၢဝ်း ဢၢင်ႈၽႃႇၼႄၼွင်ႉၼၢင်းသၢဝ်။ တၢင်းႁၵ်ႉၸၢႆးၼႆႉ မီးၸိူင်ႉၼင်ႇၼႆ ၼၢင်းၼွင်ႉၸွမ်းႁူႉလူးၵွၼ်ႇ ၸၢႆးမႂ်းယွင်ႈၸွမ်းၼွင်ႉဢွၼ်ႇ။ သင်ဝႃႈ သၢဝ်ၼွင်ႉမီးတၢင်းဢီးလူ ၼိူဝ်ပီႈၸၢႆးဢိတ်းဢွၼ်ႇၼိုင်ႈၸိုင် ပီႈတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးၼွင်ႉယိၼ်းၵႂၢမ်း တၢင်းႁၵ်ႉတႃႇၼၢင်း ၶႅၼ်းတေႃႈယဵၼ်ၸႂ်ယိၼ်းထွမ်ႇ ၸၢႆးတေမွၵ်ႇၼႄၼွင်ႉၼၢင်း။ ပီႈႁၵ်ႉၼွင်ႉဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်းၸၢႆးမၢဝ်း ဢၢင်ႈၽႃႇၼႄၼွင်ႉၼၢင်းသၢဝ်။ တၢင်းႁၵ်ႉၸၢႆးၼႆႉ မီးၸိူင်ႉၼင်ႇၼႆ ၼၢင်းၼွင်ႉၸွမ်းႁူႉလူးၵွၼ်ႇ ၸၢႆးမႂ်းယွင်ႈၸွမ်းၼွင်ႉဢွၼ်ႇ။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း မႂ်းမီးယူႇလႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 0626499249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈမီးသႅင်ၾႆးထွင် ပိူင်ပၼ် တၢင်းပိင်ႇၺႃႇ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ် ၼင်ႇႁူႉ တၢင်းႁူႉတၢင်းမေႃတၢင်းႁၼ် ၼင်ႇႁိုဝ်တေၵႂၢင်ႈ ၼင်ႇႁိုဝ်တေႁဵတ်းႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်းၸွမ်းၵၼ်ၶႃႈၼေႃႈ။ ၸွႆႈၵၼ်ၶိုင်ပွင် မဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ် ၼဵၵ်းတိတ်းတၢမ်းပႃးယဝ်ႉၵေႃႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈဢေႃႈ။ မႂ်ႇသုင်ၶႃႈဢေႃႈ ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တင်းႁူင်းပွႆႇသဵင် တင်းဢွမ်လူမ်း တင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ။ ဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၼႆႉၵေႃႈ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇၶႃႈ တီႈႁဝ်းၶႃႈ လႆႈပဵၼ်သတ်ႉထႃႇ လႆႈပဵၼ်တၵႃႇလီတၵႃႇမျၢတ်ႈ လႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း မိူဝ်ႈဝၼ်းဢင်ႇၵႃႇ တီႈ 3 လိူၼ်မီးၼႃး ႁူပ်ႉထူပ်းၺႃး မိူဝ်ႈဝၼ်းလိူၼ် 4 မူၼ်း ၶွင်ပီႈၼွင်ႉတႆးႁဝ်းၶႃႈ။ ယၢတ်ႇၼမ်ႉယဝ်ႉ ယႃႇၶႄႇၶႃႇ ဢွင်ႇယႃႇဢွင်ႇၵျွင်း ပွင်ၵၼ်ယဝ်ႉၵေႃႈ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ လႆႈဝတ်ႉထုငိုၼ်း ၼႂ်းပီသႃႇသၼႃႇ 2569 ဝႃႇ 38 သွင် 9405 ၶၼ် 4 ပျႃး လႆႈ 389,454 ဝၢတ်ႇၶႃႈ။ လူႇၵၢပ်ႈဢၢပ်ႈယဝ်ႉ ယႃႇၶႄႇၶႃႇ တၵႃႇၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး တီႈလႆႈပဵၼ်ၸဝ်ႈတႃႇၼ တီႈလႆႈၵႂႃႇၸႃႇၵ ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉၵေႃႈယဝ်ႉ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ႁႂ်ႈပဵၼ်ၵုသူဝ်ႇလီၵုသူဝ်ႇမျၢတ်ႈ တႃႇၼပႃႇရမီႇ တၢင်းမၢၵ်ႈမီး မၢၵ်ႈမီးတၢင်းႁၢင်ႈလီ လႅပ်ႈလဝ်းပၢၼ်ၵူၼ်းႁဝ်း တႃႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ တဵမ်ထူၼ်ႈ ၸေႇၸုင်ႇ ဢႃႇယုၽွၼ်းလီ ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တဵမ်ၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်းလႆႈႁူမ်ႈႁွမ်းပွင် သၢင်ႈပႃႇရမီႇ ၵုသူဝ်ႇၽွၼ်းလီ ၸွမ်းၵၼ်ဝႆႉ ထႃႈမိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း တီႈ 5 ၼႂ်းလိူၼ်ႁူၺ်ႈတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 4 လွင်ႈ 2 ၶမ်ႈ လိူၼ် 4 ၵေႃႈ ပွင်ႇဝႃႈ ပဵၼ်လိူၼ်မႁႃႇမင်ႇၵလႃႇ ၶွင်ပီႈၼွင်ႉတႆး လႄႇၵၼ် ပူၵ်းတင်ႈ ၵေႃႇတင်ႈ ပူၵ်းတင်ႈ တီႈပဵၼ်မင်ႇၵလႃႇ ပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈ တႄႇၼႃႈႁိူၼ်းတႃယေး ၵေႃႇတင်ႈ ပူၵ်းတင်ႈ တၢင်းမၢၵ်ႈမီးၸီးပွႆးယေး တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ၶႂၢၵ်ႈတၢင်းမၢၵ်ႈမီးၸီးပွႆးယေးၵၼ် လႄႇၵၼ်ၼႃႇၶႃႈ။ ၼႂ်းၽွင်းယၢမ်းလိူၼ် 4 မိူဝ်ႈလဵဝ်ၵေႃႈ ပဵၼ်လိူၼ် 4 လွင်ႈ 2 ၶမ်ႈ မိူဝ်ႈၼႆႉယဝ်ႉၶႃႈ။ ပၢႆပေႃး လိူၼ် 4 ပဵၼ်လိူၼ်ၵူပ်ႉၶႃႈ။ ပေႃးလပ်းၵေႃႈ တေလႆႈလပ်းၵိၵ်ႉ လိူၼ် 4 တေလႆႈလပ်းၵိၵ်ႉ တေလႆႈလပ်း 15 ၶမ်ႈ တေလႆႈၵႂႃႇလပ်းႁူပ်ႉထူပ်းၺႃး ဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 18 ၼႂ်းလိူၼ်ႁူၺ်ႈတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 4 လွင်ႈ 15 ၶမ်ႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 18 ၼႂ်းလိူၼ်ႁူၺ်ႈတီႈ 3 ၼႆႉၶႃႈဢေႃႈၼေႃႈ။ ယဝ်ႉၵေႃႈ ပေႃးပဵၼ်လိူၼ် 4 ၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႄႈ ၵေႃႇတင်ႈပူၵ်းတင်ႈ ႁူပ်ႉထူပ်းၺႃး ဝၼ်းဢင်ႇၵႃႇ ၵူၺ်းၼႃႇ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း ဢမ်ႇဝႃႈ ဢႃႇၼႃႇလိူၼ်မူၼ်း ႁူၺ်ႇလႂ်သေတႃႉၼႆၵေႃႈ ပေႉဝၼ်းပႅတ်ႇ ၼႂ်းမိူင်းလေႃးၵ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ဢႃႇၼႃႇလိူၼ်မူၼ်းၼၼ်ႉ ပေႉဝၼ်းပႅတ်ႇ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ မိူဝ်ႈၸဝ်ႈႁဝ်းၶႃႈ လႆႈၵိူတ်ႇဢွၵ်ႇတွင်ႉမႄႈ ၵေႃႈၺႃးလိူၼ်မူၼ်း ၵျၢင်ႉလီၵမ်လီ ၶုၵ်းၶူၼ်ႉဝူၼ်ႉ ႁူပ်ႉထူပ်းၺႃး သဵၼ်ႈတၢင်းတႃႇဝုၼ်ႇပုၼ်ႈၽွၼ်း ၵူၼ်းတေလႆႈယူႇမီးတၢင်းတဵတ်ႈယဵၼ် ၼႂ်းမိူင်းၶူင်းၵၢင်လေႃးၵ လေႃးၵီႇယ လေႃးၵုတ်ႉတရ ၸဝ်ႈႁဝ်းလႆႈလွၼ်ႇၵႂႃႇ ၸဝ်ႈႁဝ်းလႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ၺႃးလိူၼ်မူၼ်း လွၼ်ႇၵႂႃႇ ၵျႂႃႇၶိုၼ်ႈမိူင်းၶမ်း မႃႇၼိၵ်ႈပၢၼ်ႇၵႂႃႇ ၵေႃႈၺႃးလိူၼ်မူၼ်း ၶဝ်ႈဝႃႇဢွၵ်ႇဝႃႇ ၵေႃႈၺႃးလိူၼ်မူၼ်း ပေႃးၸိူင်ႉၼင်ႇၼၼ် ဢႃႇၼႃႇလိူၼ်မူၼ်း ထိုင်ပေႉၵူႈသမ်ႇၵူႈလွင်ႈ ပဵၼ်ၼင်ႇၼႆၶႃႈ။ ၶၢဝ်ႇၵူၼ်းဝၼ်းဢင်ႇၵႃႇလူး တေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် လိူၼ် 4 ၸွင်ႇလႆႈ လီၵူဝ်ၵၢႆႇတႆႈၼႃႈ ယူႇၵႂႃႇၵိၼ်ၵႂႃႇ တူၵ်းယူႇၸွမ်းဝၢၼ်ႈလႂ်မိူင်းလႂ် ၵၢမ်ႇၸတႃႇဝႃႇသၼႃႇ တဵမ်ဝဝ်းတဵမ်မွင် တူၵ်းထွင်ႇယူႇၼႂ်းဢယွႆႇ ဢႃႇယုဢသၢၵ်ႈ ၵႃႈႁိုဝ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းတေယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတၢင်းၵျၢင်ႉလီၵမ်လီ ပတိပတ်ႉတိ ပုၵ်ႈၸေႃႇ ပုၵ်ႈၸေႃႇယဝ်ႉ ပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း ပဵၼ်ၽူႈဢၼ်ႁူဝ်ထူဝ်းတၢင်းၼႃႈႁိူၼ်း ပဵၼ်ၽူႈၸွမ်းလင်ၵေႃႈယဝ်ႉ ပဵၼ်လုၵ်ႈပဵၼ်လၢင်း ပဵၼ်တပႄးတပၢၼ်းၵေႃႈယဝ်ႉ ပဵၼ်လုၵ်ႈၵိၼ်ၸၢင်ႈၵေႃႈယဝ်ႉ ၼင်ႇႁိုဝ်ႁဝ်းၶႃႈ တဵမ်ဝဝ်းတဵမ်မွင် တူၵ်းထွင်ႇယူႇၵႃႈႁိုဝ်ၵေႃႈ ၼင်ႇႁိုဝ်ႁဝ်းၶႃႈ ၵၢမ်ႇၸတႃႇဝႃႇသၼႃႇ တေမူတ်းတေသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ ပေႃႇမႃးၼႂ်း မၼေႃးၵၢမ်ႇ ႁပ်ႉၶၢမ်ႇၽွၼ်းလီ ထွင်ႇပိူင်းပၼ်ၵႃႇယၵၢမ်ႇ တၢင်းႁဵတ်းၵေႃႈတေလီ ထွင်ႇပိူင်းပၼ်ဝၸီႇၵၢမ်ႇ တၢင်းလၢတ်ႈၵေႃႈတေလီ သူပ်းမေႃဢႃႇၼႃႇ မေႃယုမ်ႉ မေႃဢွင်ႇ မေႃၶႃႈ မေႃမီးတၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ပေႃႈမႄႈၽူႈမီးၵုင်ႇမီးမုၼ် မေႃၼပ်ႉယမ် မေႃၵူဝ်းၵႂၢႆး ဢႃႇၼႃႇဢီးလူတေႃႇၵၼ် ၼၼ်ႉၶႃႈယဝ်ႉၼေႃႈ။ ပိူၼ်ႈထိုင်လႄႇၵၼ် ပုၵ်ႈၸေႃႇၵူဝ်းၵႂၢႆး ပႆၼႂ်းသဵၼ်ႈတၢင်းမႁႃႇမဵတ်ႉတႃႇ ယႂ်ႇလူင်ယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵူၼ်းဢင်ႇၵႃႇ တႆႈလႆႈ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၵႂႃႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတႄႇၸႃႉ ႁဵတ်းၽွႆႈသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ ၽီၵိၼ်မႃပႃး ဢမ်ႇလီတႄႇၸႃႉ သိုဝ်ႉမႃမႃးလဵင်ႉ။ မိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပႆႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးဝၼ်းၵဝ်ႈၵွင် ဢမ်ႇလီၶိုင်ပွင် ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီ ဢမ်ႇလီႁဵတ်းလႃႈလႃႈ ပွပ်ႈၺႃးဝၼ်းၵဝ်ႈၵွင် လွင်ႈၽီၶႃႈ။ ၵွပ်ႈၵူၼ်းၼႂ်းႁိူၼ်းဝႃႈ ၼႂ်းဝဵင်းလဵဝ်ၵၼ်ဝႃႈ ႁိူၼ်းလဵဝ်ၵၼ်ဝႃႈ ပီႈလႄႈၼွင်ႉ ၼွင်ႉလႄႈပီႈ ပွၵ်ႉလဵဝ်ဝၢၼ်ႈလဵဝ်ၵၼ်ဝႃႈ လႆႈလူႉႁၢႆတၢႆၵႂႃႇၸွမ်းၵၼ်တိၵ်းတိၵ်း ပိူၼ်ႈထိုင်ဢမ်ႇလႄႉၵၼ် ၼႂ်းဝၼ်းၵဝ်ႈၵွင်။ မွင်ၵေႃႉႁိုဝ် ၶမ်ႈဝႃးတိုၵ်ႉၵိၼ်ၼမ်ႉၼဵင်ႈၸွမ်းၵၼ်ယူႇမႃး မိူဝ်ႈၼႆႉလူႉႁၢႆတၢႆၵႂႃႇထႅင်ႈယဝ်ႉ။ မိူဝ်ႈၵၢင်ၼႂ်တိုၵ်ႉၵိၼ်ၶဝ်ႈၼႂ်ၸွမ်းၵၼ်ယူႇ ဢွၵ်ႇႁိူၼ်းၵႂႃႇၵႅပ်ႉလဵဝ် ပိူၼ်ႈႁၢမ်ၵႂႃႇႁူင်းယႃသေးယူင်ႇထႅင်ႈယဝ်ႉ။ ၼၼ်ႉၶႃႈယဝ်ႉ ဝၼ်းၵဝ်ႈၵွင် ပိူၼ်ႈထိုင်လႄႉၵၼ် ၶိုင်ပွင်ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ ၵူၺ်းၼႃႇဝႃႈ ဝၼ်းၵဝ်ႈၵွင် ပေႃးလႆႈၶိုင်ပွင် တေပဵၼ်မင်ႇၵလႃႇ တႃႇတီႈတေၵေႃႇတင်ႈပုၵ်းတင်ႈႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတေတွၼ်း ထၢပ်ႈထႅင်ႈၵွင်သႂ်ႇပၼ် ၸိူဝ်းၸႃႉမီးတၢင်းပထၼႃႇ သူးတွင်းတိူင်ႇၼင်ႇသၼ်ႇတၵၢင်ၸႂ် ဢမ်ႇၽိတ်းပိူင်ႈႁိုင်ၵိူင်းမၢႆမီႈဝၢၼ်ႈမိူင်း ႁိုင်ၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး ၵျူဝ်းၸႃးႁဵတ်းႁႅၵ်ႈ တေလီတေမျၢတ်ႈ မင်ႇၵလႃႇလီမင်ႇၵလႃႇမျၢတ်ႈ တေထၢပ်ႈတေထႅင်ႈ တေၵွင်သႂ်ႇၽႂ် ၽူႈလႂ် တီႈလႆႈတႄႇၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းၵဝ်ႈၵွင်ၶႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး တႃႇဝုၼ်ႇပုၼ်ႈၽွၼ်း ၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႈ လႆႈလီၼႃႇၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ လၢႆတိၼ်လၢႆမိုဝ်း ၵဝ်ၸွႆႈမႂ်းၸွႆႈ တေၸဵဝ်းယဝ်ႉၼႃႇ။ တႄႇၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈဢေႃႈ။ သိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လႆႈလီၶႃႈ။ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 5 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်သီႇလွင်ႈ 2 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ဝၼ်းမိူဝ်ႈၽုၵ်ႈ ၶႅမ်ႉၼႃႇၶႃႈ။ တေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်းၵေႃႈ ၶႅမ်ႉၼႃႇၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ လိူၼ်သီႇလွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း။ ဝၼ်းသုၵ်ႉၶ ၶျၢမ်းသႃႇ ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ် ဝၼ်းမူၼ်ႈဝၼ်းသိူဝ်း ၼင်ႇပၢတ်ႈၶွင်လႅတ်ႇ ၼင်ႇပၢတ်ႈၶွင်လုၵ်ႈဝၼ်း ပဵၼ်ႁူၵ်း ၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈ ပဵၼ်ပုၼ်ႈၽွၼ်းလီၼႃႇ ဢမ်ႇဝႃႈမိူင်းတႆးလႄႈ မိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇဝဵင်းၵဵင်းမႆႇ တေၵႂႃႇပုၵ်ႉၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ပေႃးပဵၼ်တီႈၵျွင်း ပုၵ်ႉၸေႃႇလႆႈတီႈလႂ် မီးႁႂ်ႈပုၵ်ႉၸေႃႇၵူႈၵၢႆႇတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၶိုင်ပွင်ပၼ်ယဝ်ႉ ယႃႇၶေႇၶျႃႇ ၶႂ်ႈတွင်ႈထၢမ်တိူင်ပၢင် တေလူႇၵၢပ်ႈဢီႈသင် တီႈမၼ်း ထုၵ်ႇတေႃႇၵၢမ်ႇၸႃႇတႃႇဝႃႇသၼႃႇႁဝ်းၶႃႈ။ ဢုပ်ႇဢူဝ်းတိူင်ပၢင် တူၺ်းသၢႆမၢႆၽူင်းႁႃၶႃႈ ပေႃးၸေးလေးလႆႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ 5 မိၼိတ်ႉ 10 မိၼိတ်ႉ လႅၵ်ႈလၢႆႈၶိင်ႇၼႃႇလီႇၵွင်ႈ မွင်းယၢမ်းဢဝ်ၶႃႈ။ ပၢတ်ႈတီႈၼိုင်ႈ ပႆႇလႆႈဢုပ်ႇ ယႃႇပေၸႂ်လဵၵ်ႉၶေႃးၶူမ် လိုဝ်ႈၵိုတ်းဝႆႉ 5 မိၼိတ်ႉ 10 မိၼိတ်ႉ တူၺ်းသၢႆမၢႆၽူင်းထႅင်ႈ ၶႃႈႁဝ်းၵေႃႈတေလႆႈမီးၽွင်းယၢမ်း ဢုပ်ႇဢူဝ်းၸွမ်းပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မၼ်းပိူၼ်ႈတူၺ်းသၢႆမၢႆၽူင်းၵၼ်တင်းၼမ် မွင်ၵေႃႉတေတႄႇၼႃႈႁိူၼ်းဝႃႈ မွင်ၵေႃႉတေၶိုၼ်ႈႁိူၼ်းဝႃႈ မွင်ၵေႃႉတေသိုဝ်ႉၶမ်းဝႃႈ မွင်ၵေႃႉတေသိုဝ်ႉတီႈလိၼ်ဝႃႈ မွင်ၵေႃႉတေၶိုၼ်ႈႁိူၼ်းမႂ်ႇဝႃႈ မွင်ၵေႃႉလူဝ်ႇဢွၵ်ႇတႃႈပႆတၢင်း မွင်ၵေႃႉလူဝ်ႇဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆးဝႃႈ မွင်ၵေႃႉတိုၵ်ႉမီးလုၵ်ႈယိင်းဝႃႈ တိုၵ်ႉမီးလုၵ်ႈၸၢႆး တေတၢင်ႇၸိုဝ်ႈၼင်ႇႁိုဝ်ဝႃႈ ပေႃးၸေးလေး ဢလူဝ်းလူဝ်းလူဝ်း ၸႃႉၸိူဝ်းၼႆႉမၼ်းၼမ်ၼႃႇၼေႃႈ။ ႁဝ်းၶႃႈၵေႃႈ ၼႅတ်ႈၶိုင်ပွင်ပၼ်ထူၼ်ႈၼေႃႈ ၶတ်းၸႂ်ထူၼ်ႈၼေႃႈ ၼင်ႇႁိုဝ်ပီႈၼွင်ႉတႆး တေလႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းၸၢတ်ႈပၢၼ်ၵူၼ်း ႁႂ်ႈပီႈၼွင်ႉတႆး လႆႈလႅၵ်ႈလၢႆႈယုၵ်ႉယွင်ႈ တၢင်းပဵၼ်ယူႇၼႂ်းပၢၼ်ၵူၼ်း ႁႂ်ႈလီသေဢွၼ်တွၼ်းသေၵဝ်ႇၶႃႈၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ယူႇတီႈၼႃႈၵျွင်းဝတ်ႉသီသုၽၼ်ႇ ၸမ်ၵၼ်တင်းသႅင်ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆႈသမုၼ်ၽႆး ပုၵ်ႉၸေႃႇတီႈၼၼ်ႈၶႃႈ တီႈပိူၼ်ႈမီးၶူဝ်းလူႇၼၼ်ႉဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈတိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတီႈမေႃႉ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပုၵ်ႉၸေႃႇလႆႈ တီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ်ႇ တၢင်းၸၼ်ႉတၢင်းတႂ်ႈ ႁူင်းယႃသႄးယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼႂ်းၽွင်းယၢမ်းလိူၼ်သီႇလွင်ႈ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈၼေႃႈ တေမီးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 6 ၶႃႈ။ လိူၼ်သီႇလွင်ႈ 3 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၸၼေႇ ဝၼ်းသဝ် တီႈ 7 လိူၼ်သီႇလွင်ႈ 4 ၶမ်ႈ မိူဝ်ႈၽုၵ်ႈၼႆႉ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ တၼင်းၼူၺ်ႇ ဝၼ်းတိတ်ႉ တီႈ 8 လိူၼ်သီႇလွင်ႈ 5 ၶမ်ႈ၊ တၼင်းလႃႇ ဝၼ်းၸၼ် တီႈ 9 လိူၼ်သီႇလွင်ႈ 6 ၶမ်ႈ၊ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ၽွၼ်းလီၽွၼ်းၵျႃႉ။ ပုတ်ႉတႁူး ဝၼ်းပုတ်ႉ တီႈ 11 လိူၼ်သီႇလွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ ၵျႃႇသပတေး ဝၼ်းၽတ်း တီႈ 12 လိူၼ်သီႇလွင်ႈ 9 ၶမ်ႈ၊ ၸၼေႇ ဝၼ်းသဝ် တီႈ 14 လိူၼ်သီႇလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 15 လိူၼ်သီႇလွင်ႈ 12 ၶမ်ႈ၊ တၼင်းလႃႇ ဝၼ်းၸၼ် တီႈ 16 လိူၼ်သီႇလွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၵွပ်ႈပိူဝ်ႈဝႃႈ လိူၼ်သီႇ တေၵႂႃႇလပ်းႁူပ်ႉထူပ်းၺႃး ပုတ်ႉတႁူး ဝၼ်းပုတ်ႉ တီႈ 18 တေပဵၼ်လိူၼ်သီႇလွင်ႈ 15 ၶမ်ႈ လိူၼ်ၵူပ်ႉလပ်း ၵိၵ်ႉလပ်း 15 ၶမ်ႈ။ ၸိူဝ်းၸႃႉတေထႆႇဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေပိုတ်ႇၽုၺ်ႇႁူမ်ၸူမ်း ႁပ်ႉတွၼ်ႈဢဝ်သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေးၽူဝ်မေး ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တေလႆႈႁူပ်ႉထူပ်းထိုင် ငိုၼ်းႁဵင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇၼႃႈ ၽႂ်ၸပ်းတဵၼ်းတႆႈလႆႈလီၼႃႇၶႃႈ။ လိူၼ်သီႇလွင်ႈ 11 ၶမ်ႈ 12 ၶမ်ႈ 13 ၶမ်ႈ ဢဝ်လႅမ်ၸႄႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း တေသိုဝ်ႈတၢင်းၼင်ႇပၢတ်ႈ ဝၼ်းတီႈ 14 လႄႈ 15 16 တႆႈၵၢင်ၼႂ်လႆႈ ၵၢင်ၶမ်ႈလီ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈဢေႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႄႈ ဢၼ်ၼႆႉၶႃႈ ပုၵ်ႈၸေႃႇလႆႈ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ၼႃႈၵျွင်းဝတ်ႉၵမ်ႇၵေႃႇ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိုဝ်းဝႆႉပၼ်ယဝ်ႉၶႃႈ။ ႁူမ်ႈလူၺ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈၼၼ်ႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ ၵႂႃႇပုၵ်ႈၸေႃႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵႄႉၵႃႈ။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႆႇပေႃးၸိူဝ်းၸႃႉတွင်ႈထၢမ် ပေႃးၸေးလေး ပီပိုင်ႈပီဢိင်ၼႆႉ ပီႈၼွင်ႉတႆးႁဝ်း ပီႈၼွင်ႉၵူၼ်းမိူင်းၵူၼ်းယူၼ်း ပီႈၼွင်ႉၵူၼ်းထႆး ၸွင်ႇမၼ်းပႅၵ်ႇပိူင်ႈၵၼ်ၶႃႈ။ ပႅၵ်ႇပိူင်ႈဢေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉၵူၼ်းထႆးၼႆႉ တေဢဝ်ၼၶွၼ်းသဝၼ် လူင်းၵႂႃႇတၢင်းတႂ်ႈ လူင်းၵႂႃႇပွတ်းၸၢၼ်း လူင်းၵႂႃႇပွတ်းၵၢင် တေႃႇထိုင်တၢင်းၸႄႈတွၼ်ႈ တီႈယူႇတၢင်းဢီႇသၢၼ် တၢင်းယူႇတၢင်း ဢလူဝ်ႇ ႁိမ်းမလေးသျႃး ၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼၼ်ႉ ပီပိုင်ႈပီဢိင်ပိူၼ်ႈ ပိူၼ်ႈတေလႅၵ်ႈလၢႆႈ မိူၼ်ၼင်ႇမိူဝ်ႈလဵဝ်ၼႆႉ ပဵၼ်ပီငူးဢွၼ်ႇၶႃႈၼေႃႈ၊ ပဵၼ်ပီငူးဢွၼ်ႇယူႇၶႃႈ။ ပီငူးဢွၼ်ႇၶွင်ပီႈၼွင်ႉထႆးၼၼ်ႉ တေသုတ်းသဵင်ႈၼႂ်းဝၼ်းလိူၼ်သီႇလပ်း ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ်ႁႃႈမႂ်ႇ 1 ၶမ်ႈ ပိူၼ်ႈၵေႃႈတေလႅၵ်ႈလၢႆႈၵႂႃႇပဵၼ်ပီမႃႉပိူၼ်ႈၼေႃႈ။ ဢၼ်ၼၼ်ႉ ပီႈၼွင်ႉၵူၼ်းထႆး ထႆးတႄႉတႄႉ တီႈလၢတ်ႈၵႂၢမ်းထႆးၼၼ်ႉၶႃႈ။ ၵူၺ်းၼႃႇဝႃႈ ပီႈၼွင်ႉၵူၼ်းယူၼ်း ပီႈၼွင်ႉၵူၼ်းမိူင်း တီႈယူႇတၢင်းပႅတ်ႇၸႄႈတွၼ်ႈ မိူင်းထႆးပွတ်းႁွင်ႇ ဢၼ်ၼႆႉၵေႃႈ ပီပိုင်ႈပီဢိင် တေလႅၵ်ႈလၢႆႈမိူၼ်လဵဝ်ၵၼ်တင်းပီႈၼွင်ႉတႆး လႅၵ်ႈလၢႆႈၸွမ်းပီၵေႃးၸႃႇ။ မိူဝ်ႈလဵဝ် ပီၵေႃးၸႃႇပဵၼ် 1387 ၶု တိုၵ်ႉပဵၼ်ပီငူးဢွၼ်ႇယူႇ။ ပေႃးသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်းယဝ်ႉၼႄ ဝၼ်းၼဝ်ႈယဝ်ႉၼႄ ယဝ်ႉၵမ်းၼၼ်ႉ သၢင်းၵျၢၼ်ႇၶိုၼ်ႈ ၵမ်းၼၼ်ႉၵေႃႈ ပီပိုင်ႈပီဢိင်ၵေႃႈ တေလႅၵ်ႈလၢႆႈယဝ်ႉ။ မိူဝ်ႈတေလႅၵ်ႈလၢႆႈ ပီငူးဢွၼ်ႇယဵၼ်းၵႂႃႇ တေပဵၼ်ပီမႃႉ ၼႂ်းၽွင်းယၢမ်းလိူၼ်ႁႃႈလွင်ႈပုၼ်ႉ ပီႈၼွင်ႉႁဝ်းၶႃႈ။ ၼႂ်းလိူၼ်ႁႃႈပုၼ်ႉ လိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ ပီႈၼွင်ႉတႆးလႄႈ ၵူၼ်းယူၼ်းၵူၼ်းမိူင်း ပီပိုင်ႈပီဢိင် တေလႅၵ်ႈလၢႆႈမိူဝ်ႈလဵဝ်ၵၼ်ၶႃႈ။ ၵူၺ်းၼႃႇ ပီႈၼွင်ႉၵူၼ်းထႆး ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃး မိူဝ်ႈဢမ်ႇပႆႇလႆႈၵႃႉၶၢႆၸွမ်းၵျႃႇပၢၼ်ႇ ဢင်းၵိတ်ႉ ဢမေႇရိၵၼ်ႇ ၸႃႉၸိူဝ်းၼႆႉ ပီႈၼွင်ႉၵူၼ်းထႆး ဢယွတ်ႉထယႃး သုၶူဝ်ထႆး ၸႃႉၸိူဝ်းၼႆႉ ပိူၼ်ႈၵေႃႈၼပ်ႉယမ်ဝႃႈ ပေႃးၼႂ်းလိူၼ်မႂ်ႇလိူၼ်လွင်ႈ ပေႃးယဵပ်ႇယၢင်ႈၶဝ်ႈၵႂႃႇလိူၼ်ႁႃႈမႂ်ႇ 1 ၶမ်ႈ ပိူၼ်ႈၵေႃႈပွင်ႇဝႃႈပဵၼ်ပီမႂ်ႇ ၶွင်ပီႈၼွင်ႉၵူၼ်းထႆး ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ပီႈၼွင်ႉတႆးႁဝ်းၼၼ်ႉ ပိူၼ်ႈတေၼပ်ႉယမ်ဢဝ်ၸွမ်းသၢင်းၵျၢၼ်ႇၶိုၼ်ႈ သၢင်းၵျၢၼ်ႇလွင်ႈ တေမႂ်ႇလၢႆၶမ်ႈ လွင်ႈလၢႆၶမ်ႈ ဢမ်ႇပဵၼ်သင်။ ၵူၺ်းၼႃႇ ပိူၼ်ႈတေလႆႈၼပ်ႉတွၵ်ႇဢဝ်ၸွမ်း သၢင်းၵျၢၼ်ႇၶိုၼ်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ပဵၼ်ၼင်ႇၼႆၶႃႈ။ ၶွင်ပီႈၼွင်ႉတႆး ပီႈၼွင်ႉၵူၼ်းယူၼ်း ပီႈၼွင်ႉၵူၼ်းမိူင်း တေလႆႈပဵၼ်ၵႂႃႇ လႅၵ်ႈလၢႆႈၵႂႃႇၸွမ်းပီၵေႃးၸႃႇ ပဵၼ်ၼင်ႇၼႆၶႃႈၼေႃႈ။ သပ်းလႅင်းၼင်ႇၼႆၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပဵၼ်ပီမႃႉၶၢမ်ႇ ၼႂ်းပီၵေႃးၸႃႇ 1387 ၶု တိုၵ်ႉပဵၼ်ပီငူးဢွၼ်ႇယူႇၼႆႉ တိုၵ်ႉပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ယဝ်ႉၵေႃႈ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢင်ႇၵႃႇလႄႈၸၼေႇ ၼႆႉ လိူၼ် 4 လပ်း ဝၼ်းပွၵ်ႈတႃႇႁူး ဝၼ်းပုတ်ႉ ထီႉ 18 ယႃႇပေလႆႈၵၢတ်ႈလႆႈၵျႃႉ။ ၵူၺ်းၼႃႇဝႃႈ ပေႃးထိုင်ၽွင်းယၢမ်း ပီၵေႃးၸႃႇလႅၵ်ႈလၢႆႈ တေယဵၼ်းၵႂႃႇပဵၼ်ပီမႃႉၶၢမ်ႇ ၶွင်ၵူၼ်းၵိူတ်ႇ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပွၵ်ႈတႃႇႁူးၵၢင်ဝၼ်း ယဝ်ႉၵေႃႈ ဝၼ်းသွၵ်ႉၵျႃႇ ၸႃႉၸိူဝ်းၼႆႉၶႃႈၼေႃႈ။ ၽူဝ်ႁဝ်းၼႄႇ မေးႁဝ်းၼႄႇ ၼႃႈႁိူၼ်းတႃယေးႁဝ်းၼႄႇ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ ၼင်ႇတီႈလႆႈလၢတ်ႈပၼ်ၼႆႉ ၵူဝ်ဝႃႈၶဝ်လႆႈတူၵ်းတၢင်းလူႉသုမ်း ၵူဝ်ၵၢမ်ႇၸတႃႇဝႃႇသၼႃႇဝဝ်းမွင် တူၵ်းထွင်ႇယူႇတၢင်းလႂ် ႁဵတ်းႁႅၵ်ႈ ဢမ်ႇလီဢမ်ႇမျၢတ်ႈ ဢမ်ႇမၢၵ်ႈဢမ်ႇမီး ဢမ်ႇလီဢမ်ႇပဵၼ် ဢမ်ႇတူဝ်ႈဢမ်ႇတွၼ်း ပုၼ်ႈၽွၼ်းၵၢမ်ႇၸတႃႇဝႃႇသၼႃႇၶဝ် မၼ်းတူၵ်းတၢင်းၶီတၢင်းလိူတ်ႇတၢင်းမႆႈ ယႃႇပေလိုမ်းၶႃႈ။ ထိုင်ဝၼ်းလိူၼ်လပ်းမႃး ၵူဝ်းၵႆႇတႆႇပႅတ်ႈယဝ်ႉ တၢၼ်ႇတေလႆႈလူႉႁၢႆတၢႆပႅတ်ႈၵၼ်မွၵ်ႈ မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ မၼ်းတေဢမ်ႇလႆႈတူၵ်းတၢင်းၸဵပ်း တေဢမ်ႇလႆႈတူၵ်းတၢင်းလူႉတၢင်းသုမ်း။ ၶိူဝ်းတႆးႁဝ်း ၼပ်ႉယမ်လိူၼ်လွင်ႈ မၼ်းၵေႃႈတေမီးလိူၼ်လပ်း ပိူၼ်ႈလႄႇၵၼ်ၶတ်းသီ သုၵ်ႈသူၺ်ႇလၢင်ႉပႅတ်ႈ ယႃႇပေလႆႈၵၢတ်ႈလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၶႃႈ ဢၼုမေႃးတၼႃႇသႃႇထုၸွမ်းၼေႃႈ။ တေလႆႈဢဝ်ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉၵႂႃႇၸႃႇၵႃႉ ပိူၼ်ႈႁွင်ႉဝႃႈ ၵၢတ်ႇၵုသူဝ်ႇ ပဵၼ်ၼင်ႇၼႆၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ ႁူင်းတၢၼ်းၵၼ်ၼေႃႈ။ မိူဝ်ႈလဵဝ်ၼႆႉ မွင်တီႈမွင်တၢင်း ပိူၼ်ႈႁွင်ႉဝႃႈ ၵၢတ်ႇၵုသူဝ်ႇၼႆလူး။ တီႈၵုသူဝ်ႇတီႈၼၼ်ႈ ပိူၼ်ႈၵႂႃႇၸႃႇၵႃႉ ၽႂ်ၶႂ်ႈၵိၼ်ႁႅင်းမႃး ၼႃႇ မႃးယိပ်းဢဝ်လႄႈ မႃးၶူတ်ႉဢဝ်လႄႈ မႃးၸွၼ်ႉဢဝ်လႄႈ ပဵၼ်ၼင်ႇၼႆၶႃႈ။ ႁဵတ်းၵႂႃႇႁဵတ်းမႃး ပဵၼ်ၵၢတ်ႇၵုသူဝ်ႇ မိူဝ်ႈလဵဝ်ၼႆႉ။ မိူဝ်ႈပူၼ်ႉမႃး ပိူၼ်ႈႁွင်ႉဝႃႈ ႁူင်းတၢၼ်း ပဵၼ်ၼင်ႇၼႆၶႃႈ။ ပီႈၼွင်ႉမႄႈလိမ်းမႄႈတႅင် ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ ယူႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပူႇၸေႃႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၸႆးပၵၢၼ် မိူင်းၽၢင် ၵႂႃႇပူႇၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈႁိူၼ်းၶူးၽၼ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ ပူႇၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ သုင်ၸဝ်ႈ။ ဢေႃႈၶႃႈ။ ဢၼ်ၶႂ်ႈထၢမ်ပေႃးဝႃႈ မိူဝ်ႈၶၢဝ်းၼၼ်ႉ မူၼ်းၼိုင်ႈၶႃႈ တႆႈတဵၼ်းၵေႃႈ မၼ်းယွႆႉတင်းသွင်လႅမ်ႈဢႃႈ ယွႆႉၵႂႃႇတၢင်းသၢႆႉ ပဵၼ်သင်ပေႃႈ။ ယွႆႉၵႂႃႇၽၢႆႇသၢႆႉ ၵႂႃႇၽၢႆႇလဵဝ်ၵၼ်ၼေႃႈ။ ဢေႃႈ။ လႄႈ ဢၼ်ၼႆႉ လုၵ်ႈၵူၼ်းလုၵ်ႈဝၼ်းၼႆႉ ႁၢင်ႈလၢႆလၢႆယူႇၼႂ်းၼၼ်ႉၶႃႈ။ မီးၵူၼ်းဝၼ်းပုတ်ႉႁေ ၵူၼ်းဝၼ်းဢင်းၵၢၼ်းသွင်ၵေႃႉ ၵူၼ်းဝၼ်းတိတ်ႉၵေႃႉၼႆႉ။ ဢေႃႈၶႃႈ။ ပူႇၸေႃႇတီႈလႂ်မႃးလႃႇ။ တီႈၼမ်ႉႁူးဢေႃႈ။ တီႈၼမ်ႉႁူးၼႃႇ ဝတ်ႉၼမ်ႉႁူးၼေႃႈ တီႈၼၢင်းသၢင်ၼေႃႈ။ ဢေႃႈ ဢေႃႈ။ ၵေႃႈပွင်ႇဝႃႈ တႄႇၼႆႉၵႂႃႇၼႃႈၼႆၼေႃႈ။ ၼႂ်းၼႃႈႁိူၼ်းတႃယေးလဵဝ်ၵၼ်ၼႆႉ ပေႃးမီးတၢင်းၽွမ်ႉၽဵင်ႇၽွမ်ႉႁူၼ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆႉ တေတူဝ်ႈတွၼ်းၵႂႃႇၼႃႈ ၵၢမ်ႇၸတႃႇဝႃႇသၼႃႇၼႃႈႁိူၼ်းၼႆႉ တေလႆႈထုၵ်ႇသုၼ်ႇလၢပ်ႈၸူၵ်ႈလၢပ်ႈ တၢင်းယူႇလီမၢၵ်ႈမီး တေၼမ်သေဢွၼ်တၢင်းသေၵဝ်ႇၼႃႇ။ ဢေႃႈ။ ဢမ်ႇၸႂ်ႈလွင်ႈၽေးၶဵၼ်ဢၼ်ႇတရႄႇ ၸိူင်ႉၼင်ႇႁိုဝ်ၵေႃႈယဝ်ႉ မိူဝ်ႈပူၼ်ႉမႃး ဢမ်ႇယၢမ်ႈပွင်ႇၸႂ် ဢမ်ႇယၢမ်ႈ ၵေႃႉၼိုင်ႈၵႂႃႇတၢင်းၵေႃႉၼိုင်ႈ ၵေႃႉၼိုင်ႈၸီႇ ၵေႃႉၼိုင်ႈႁုင်ၼႆၼေႃႈ။ ဢေႃႈ။ ႁႂ်ႈမၼ်းပဵၼ်တၢင်းလဵဝ်ၵၼ်ယဝ်ႉ ၼႃႈႁိူၼ်းၼႆႉ တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈၼႃႇ။ ဢေႃႈ ဢေႃႈ။ ၸိူင်ႉၼင်ႇၼႆၵူၺ်း ဢမ်ႇၸႂ်ႈၽေးၶဵၼ်ဢၼ်ႇတရႄႇၼေႃႈ။ ဢေႃႈ ၽေးၶဵၼ်ၼၼ်ႉ မီးသင်ၶႃႈၼေႃႈ။ မီးၶႃႈၼႃႇ။ ၵူၺ်းၼႃႇ ႁဝ်းၵေႃႈၶတ်းၸႂ် တၢင်းၽူႈယႂ်ႇၵူၼ်းလူင်ၵေႃႈ ဢွၼ်ႁူဝ်ထူဝ်းတၢင်း ႁႂ်ႈလုၵ်ႈလၢင်းႁဝ်း မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ် ဢမ်ႇသီႇၵေႇသႄႇၼေႇ ဢမ်ႇလီၶွႆၵၼ် ဢမ်ႇယႃႉတဝ်ႈၵဝ်းတေႃႇၵၼ်ၼေႃႈ။ ဢေႃႈၶႃႈ။ ယဝ်ႉ တေပဵၼ်ပုၼ်ႈၽွၼ်းလီ တၢင်းပေႃႈ တၢင်းမႄႈ တၢင်းလုၵ်ႈတၢင်းလၢင်းၼေႃႈ။ ဢေႃႈ။ ဢေႃႈၶႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေး။ ဢေႃႈ ဝႃႈႁိုဝ်ၶႃႈလႃႇ။ ဢေႃႈ သီမူၼ်းၼႆႉၶႃႈလုၵ်ႈ ပူႇၸေႃႇတဵၼ်းမႃးတႆႈ မၼ်းမိူၼ်ၸိူင်ႉဝႃႈ သႆႈမၼ်းၼၼ်ႉ ၺၢၵ်ႈဢွၵ်ႇၵႂႃႇ ၵေႃႉႁူးၵေႃႉတၢင်း ၸိူင်ႉၼႆ မိူၼ်ၸိူင်ႉဝႃႈ မိူၼ်ၵူၼ်းၵေႃႈ ၵၢင်ႈၵွင်ႈလင်တေႃႇၵၼ်ၼႆ မၼ်းတေပွင်ႇဢီႈသင်ၶႃႈၼၼ်ႉၼေႃႈ။ ၵူၼ်းဝၼ်းႁၢင်ႈလၢႆလၢႆ။ လုၵ်ႈၶႃႈသွင်ၵေႃႉလႄႈ တင်းၶႃႈၼႆႉ ပဵၼ်ၵူၼ်းဝၼ်းၽတ်းၼင်ႇၵၼ်။ တႄႇဝႃႈ ၽူဝ်ၶႃႈသမ်ႉ ပဵၼ်ၵူၼ်းဝၼ်းဢႃးတိတ်ႉဢေႃႈ။ ယဝ်ႉၵေႃႈ ၽူဝ်ႁဝ်း ဢသၢၵ်ႈၵႃႈႁိုဝ်လႃႇ။ ဢသၢၵ်ႈမၼ်း တေလႆႈမွၵ်ႈပရမၢၼ်း 32 ၼႆၶႃႈၼႆႉ။ မေးမၼ်းလူး။ ၶႃႈၼႆႉ တေပရမၢၼ်း 40 ႁိုဝ်ဝႃႈ 41 ၼႆႉ ပရမၢၼ်းၼႆႉၶႃႈ ပေႃႈၸေးလေး။ ဢေႃႈၶႃႈ ၵႂႃႇပုၵ်ႉၸေႃႇတီႈလႂ်မႃး။ ပုၵ်ႉၸေႃႇတီႈသႅင်ႇၼၢင်းဢၽႃး တီႈဢမ်းၽိူဝ်းပၢဝ်ႉၼႆႉဢေႃႈ။ ဢေႃႈၶႃႈ တႄႇၼႆႉၵႂႃႇၼႃႈၼႃႈ ပေႃးၵႆႉၵႂႃႇၸွမ်းၵၼ် ၵႆႉဢုပ်ႇၵၼ်လီလီ ဢေႃႈဢေႃႈၶႃႈၶႃႈ ၼပ်ႉယမ်တေႃႇၵၼ်ၼေႃႈ။ ၼႃႈႁိူၼ်းၼႆႉ တေၶိုၼ်ႈယႂ်ႇတူဝ်းတွၼ်း ဢီႈသင်ပုၼ်ႈၽွၼ်း တီႈမိူဝ်ႈပူၼ်ႉမႃး ယၢမ်းၵွင်လင်ႁႃၵၼ် ယၢမ်းၵွင်လင်ပႅတ်ႈၵၼ် ၸိူဝ်းၼႆႉ ပႅတ်ႈႁႂ်ႈသဵင်ႈသဵင်ႈၼႃႈ။ ဢေႃႈ မၼ်းတေပဵၼ်ပုၼ်ႈၽွၼ်းလီ ပေႃးႁဝ်းၵႂႃႇတၢင်းလဵဝ်ၵၼ်ၼေႃႈၼႃႈ။ ၽူဝ်ၵႂႃႇ မေးၵေႃႈၸွမ်း၊ ၽူဝ်ၼွမ်း မေးၵေႃႈဝႆႈ၊ ၽူဝ်ၵေႃႈလႆႈ မေးၵေႃႈၵဵပ်း ၼႆၼႃႈ။ ဢေႃႈ ဢေႃႈ။ ပွင်ႇၸႂ်။ ဢေႃႈ ဢေႃႈၶႃႈ။ ၶႃႈဝႃႈ ၵႃႈပူၼ်ႉမႃး ၶႃႈၵေႃႈမႃးတႆႈယူႇ ၵူႈလိူၼ် ၵူႈလိူၼ် တႄႇမၼ်းမိူၼ်ပတ်ႉၼႆႉၶႃႈ ၼႆႉ ပတ်ႉၼႆႉ မၼ်းပဵၼ်ပႅၵ်ႇဝႆႉ။ မၼ်းထိုင်ၽွင်းယၢမ်း မၼ်းထိုင်ၽွင်းယၢမ်း တႃႇႁဝ်းတေလႅၵ်ႈလၢႆႈဢလုၵ်ႈၼႃႈ။ မၢင်ပွၵ်ႈၼႆႉ ၽူဝ်ၵေႃႈႁဵတ်းၶီႈတွၵ်ႇမေး မေးႁဵတ်းၶီႈတွၵ်ႇၽူဝ်ၼႆၼႃႈ။ မၢင်ပွၵ်ႈၼေႃႈ ဢေႃႈ မၼ်းႁၵ်ႉၵဝ်လုၵ်ႈ ၵွင်လင်ပႅတ်ႈၼႆၼႃႈ ယႃႇပေဝႃႈၼႃႈ။ ဢေႃႈ ဢေႃႈ။ ၵိူတ်ႇလုၵ်ႈဝၼ်းထွၵ်ႈၵၼ် ၵုသူဝ်ႇၵဝ်ႇပၢၼ်ၼွၼ်းမႃးၺႃးၵၼ်ၼေႃႈ ၵေႃႈတေလႆႈဝၢႆႇၼႃႈႁႃၵၼ် မီးသင်ဢုပ်ႇၵၼ်ၼႆ ၼေႃႈ။ ဢေႃႈၶႃႈ။ ပွင်ႇၸႂ်။ ပွင်ႇၸႂ်ၶႃႈ။ ယိၼ်းလီၸူမ်းၸွမ်း ႁၵ်ႉၵၼ် မဵတ်ႉတႃႇယူႇလူၺ်ႈၵၼ်ၼႃႈ။ ဢေႃႈၶႃႈ။ မႂ်ႇသုင် မႂ်ႇသုင် ယိၼ်းလီလူး။ ဢေႃႈ မႂ်ႇသုင်မိူၼ်ၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈလႄႈ။ ဢၼ်မိူဝ်ႈဝႃးၶႃႈ တဵၼ်းမိူဝ်ႈလိူၼ်ၼႆႉ မဵတ်ႉတႃႇပလိၵ်ႈ သထေးႁိူၼ်းၶမ်း မဵတ်ႉတႃႇပလိၵ်ႈ မၼ်းဢၼ်ၽၢႆႇၵၢင်ၼၼ်ႉ ႁိူၼ်းမၼ်းတဵၼ်းၼၼ်ႉ သုတ်းမၼ်းတႆႈလူင်းၵႂႃႇၶိုင်ႈယဝ်ႉလႄႈ မၼ်းလူင်းၵႂႃႇ ၵႂႃႇပဵၼ်ယုင်းထႅင်ႈတူဝ်ယဝ်ႉၶႃႈဢေႃႈ။ မိူဝ်ႈမၼ်းပဵၼ်ၶႃႈ တဵၼ်းၼႆႉ မၼ်းသုတ်းၶႃႈဢေႃႈ။ ဢေႃႈ။ ပဵၼ်ၵူၼ်းဝၢၼ်ႈၼႆႉႁၢင်ႈၶႃႈလႃႇၼၼ်ႉ။ ဝၼ်းၸၼ်ၶႃႈဢေႃႈ မႄႈၵႅဝ်ႈမွၵ်ႇဢေႃႈ။ ဢေႃႈ တွင်းဢေႃႈ တွင်းဢေႃႈၶႃႈၼေႃႈ။ ပဵၼ်ပုၼ်ႈၽွၼ်းလီ ပဵၼ်ၽွၼ်းလီ ဢမ်ႇၸႂ်ႈလွင်ႈၸႃႉၼႃႈ။ ဢေႃႈၶႃႈ ဢေႃႈၶႃႈ ပၼ်ၼႆၵေႃႈ ၸူမ်းၶႃႈ ဢေႃႈဝႃႈ။ မႂ်ႇသုင် ယိၼ်းလီၶႃႈ။ ၼႆၸဝ်ႈႁဝ်း ပေႃႈၸေးလေးႁဝ်းၵေႃႈ ယူႇလီၵတ်းယဵၼ် သၢမ်သႃႇၵၼ် ၵူႈပႃးၼေႃႈ။ ဢေႃႈၶႃႈ ဢေႃႈၶႃႈ ယူႇလီၵိၼ်ဝၢၼ်ၶႃႈဢေႃႈ။ ဢေႃႈၶႃႈ လူႇငိုၼ်းၵေႃႈ လႆႈလူႇမိူဝ်းၶႃႈ ဝုတ်ႉထုငိုၼ်းတွင်း ဢၼုမေႃးတၼႃႇ သႃႇထု လႆႈယူႇ 389,454 ဝၢတ်ႇၶႃႈ။ ဢေႃႈ 380,000 ၼႆၶႃႈ။ 389,454 ဝၢတ်ႇၶႃႈ။ 14 ဢေႃႈၶႃႈ ၸူမ်းၶႃႈ ပေႃႈၸေးလေးၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ႁူဝ်ၸႂ်ပီႈဢမ်ႇၸၢင်ႈမိူဝ်းလိုမ်းလႆႈသူ ႁၢင်ႈလဝ်ႈၼႃႈယုမ်ႇၸပ်းၸႂ်ပီႈ ပီႈဢဝ်မႆႉၶီႈၸွမ်းၸႂ် ဢေႃႈ ၵွပ်ႈႁၵ်ႉၼႃႇဢိူၺ်း။ ၸူဝ်ႈၵွၼ်ႇၸႂ် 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 ၸူးႁၵ်ႉဢိူၺ်း။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်း ဢၼုမေႃးတၼႃႇသႃႇထုၸွမ်း ၵူႈၸဝ်ႈတႃႇၼ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇသႃႇထုၸွမ်း ၼႃႇမၸိုဝ်ႈသဵင်ၶႃႈ။ တဵမ်ပႆႇလႆႈၽတ်းႁေႃးၸေးၸုင်ႇၶႃႈ ဢႃႇယုၽွၼ်းလီ ဝုတ်ႉထုငိုၼ်း လူႇၵၢပ်ႇဢၢပ်ႈ တင်းမူတ်းတင်းသဵင်ႈ မိူဝ်ႈဝၼ်းဢင်ႇၵႃႇ တီႈ 3 လိူၼ်မီးၼႃး ႁူပ်ႉထူပ်းၺႃး လိူၼ်သီႇမူၼ်း တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ယဝ်ႉယႃႇၶႄႇၶျႃႇ ယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ ၸဵမ်မုၼ်ၸဝ်ႈသင်ႇၶႃႇ ၸဵမ်တၵႃႇလႄႈ တပႄးတပၢၼ်း ၶုပ်ႉၵၢၼ်ဝၢၼ်ဝႆႈ လူႇၵၢပ်ႇဢၢပ်ႈ ၵူႈမၢတ်ႇၵူႈပေႇ ၶႃႈပေႃႈၸေးလေး လႆႈယၢတ်ႇၼမ်ႉယဝ်ႉ ယႃႇၶႄႇၶျႃႇ ဢၼုမေႃးတၼႃႇသႃႇထု ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း လေႃးၵီႇယ လေႃးၵုတ်ႉတရ လူၵ်ႈလေႃးၵႃႉ ႁႂ်ႈၵျႃႉမီးၸူၵ်ႈမီးလၢပ်ႈ မၢၵ်ႈမီးလီ ပဵၼ်ၵတ်းယဵၼ်တူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ထိုင်ပေႃႈၸေးလေးပၢၼ်ၵဝ်ႇ ထိုင်ယဝ်ႉၶႃႈ တႃႇၼၶွင်ၼၢင်းၶမ်း ယဝ်ႉၵေႃႈ ဢူင်ဢၢတ်ႇ လူႇတၢၼ်းပၼ် ၵွၼ်ႇလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ပေႃႈလႄႈမႄႈ ၸိုဝ်ႈဝႃႈ ပေႃႈလုင်းတႃႉ မႄႈထဝ်ႈၸၢမ်ႇ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းၵျႃႇယုင်ႇ ယဝ်ႉၵေႃႈ လုင်းယူၺ်း လူႇတၢၼ်းပၼ် ၵေႃႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ၸိုဝ်ႈဝႃႈ ပေႃႈထဝ်ႈပုၼ်ႉ မႄႈထဝ်ႈၸၢမ်ႇ ၵေႃႈပဵၼ်ပီႈၸၢႆး ၸိုဝ်ႈဝႃႈ သၢင်ႇမူးလိင်ႇၶႃႈ။ ဝုတ်ႉထုငိုၼ်း ႁူမ်ႈႁွမ်းပွင်သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ ႁႃႈၶၼ် 50 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ပီႈသၢင်ႇၼၢင်း ပီႈသၢင်ႇၼၼ်း ယဝ်ႉၵေႃႈ ၼၢင်းၵျႃႇယုင်ႇ ယဝ်ႉၵေႃႈ လုၵ်ႈၸၢႆး ၸိုဝ်ႈၸၢႆးပၽၼ်း ပၽၼ်း ၼႆၶႃႈၼေႃႈ။ လူႇတၢၼ်း ႁဵတ်းဢၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝုတ်ႉထုငိုၼ်းထႅင်ႈ ႁႃႈၶၼ် 50 ဝၢတ်ႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းဢွၼ်ႇၼႃးသီႇၶႃႈ ႁူမ်ႈလူၺ်ႈၼႃႈႁိူၼ်းတႃယေး တႃႇၸၢတ်ႈၼႆႉၸၢတ်ႈၼႃႈ ပီႈၼွင်ႉတၢင်းဝၢင်းလၢဝ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေး ဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ပီႈၸၢႆးၼၢႆးၵႅဝ်ႈ ၶမ်းၸွႆႈ ႁူမ်ႈလူၺ်ႈၼႃႈႁိူၼ်းတႃယေး ပီႈၼွင်ႉဝၢင်းလၢဝ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေး ဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 102 ၶၼ် 120 ဝၢတ်ႇ လူႇၵၢပ်ႇဢၢပ်ႈ တင်းမူတ်းတင်းသဵင်ႈယဝ်ႉၶႃႈ။ ၵူၺ်းၼႃႇ မိူဝ်ႈလဵဝ် ဢမ်ႇလႆႈၵႂႃႇႁူမ်ႈႁွမ်းပွင်ယဝ်ႉ ပီႈၼွင်ႉႁဝ်းၶႃႈ လႆႈပိၵ်ႉလႆႈၵိုတ်းလႆႈဢိုတ်းဝႆႉယဝ်ႉ။ တႃႇဝုၼ်ႇပုၼ်ႈၽွၼ်း တေလႆႈႁူမ်ႈႁွမ်းပွင် သၢင်ႈပႃႇရမီႇၸွမ်းၵၼ် ၼႃႇမၸိုဝ်ႈသဵင် ဢမ်ႇပႆႇသိုပ်ႇ ဢမ်ႇပႆႇသဵင်ႈ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း ၸႃႇၵႃႉၸႅၵ်ႇမႅင်ႇ ၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃႇၵူဝ်ႇမႃႇ ပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပုၵ်ႉၸေႃႇလႆႈ တီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ မႃးပုၵ်ႉၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈၶႃႈ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးယူႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၶိုၼ်းယဝ်ႉၶႃႈ ပီႈၼွင်ႉႁဝ်းၶႃႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႆႇလႆႈ ဢူဝ်ႈ လိူၼ်မူၼ်း တၼ်းလႆႈတႆႈၵၼ်ၵေႃႈ တင်းၼမ်ၵၼ် တေႃႇတေႃႇယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၽုၵ်ႈၼႆႉ ၵူဝ်းၵႆႇ ၽႆးၸပ်းတဵၼ်းတႆႈ လႆႈလီၼႃႇၶႃႈ။ သၢမ်ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇ ၵိၼ်ၺႃးဝၼ်းသွၵ်ႇၵျႃႇ ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ် ဝၼ်းမူၼ်ႈဝၼ်းသိူဝ်း လူဝ်ႇလူဝ်ႇ ဢႃႇၼႃႇၶွင်လႅတ်ႇ ဢႃႇၼႃႇၶွင်လုၵ်ႈဝၼ်း ပဵၼ်ၼၢင်းပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇပုၵ်ႈၸေႃႇလႆႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈသုၵ်ႉသဝတ်ႉ 92 ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ မိူဝ်းပုၵ်ႈၸေႃႇလႆႈဢေႃႈၶႃႈ။ ၵႂႃႇဢမ်ႇတၼ်းၶိုတ်းလွင်ႈလႂ်ၵေႃႈ ၽၢၵ်ႇဝႆႉတီႈမႄႈပႃႈဢူႇရႆး ပေႃႈလုင်းဝူင်းၶႃႈ။ ၶႂ်ႈၵူဝ်းၵႂၢႆႇဢၼ်ၼၼ်ႉၼေႃႈ ၶႂ်ႈၵူဝ်းၵႂၢႆႇဢၼ်ၼႆႉဢေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၵႂႃႇယဝ်ႉ ဢမ်ႇတၼ်းၶိုတ်းပိူၼ်ႈ မၢၵ်ႇၼပ်ႉ 16 ၸၢတ်ႈလွတ်ႈၼေႃႈ။ ၽၢၵ်ႇဝႆႉ တွၼ်ႈဝႆႉတီႈဢၼ်ၼႆႉၶႃႈ။ ႁိူၼ်းပႃႈဢူႇရႆးၼၼ်ႉ ႁႂ်ႈတႅမ်ႈဝႆႉတီႈၼၼ်ႈ ပီႈၼွင်ႉႁဝ်းၶႃႈ ဢဝ်မၢႆၽူင်းၽၢၵ်ႇဝႆႉၼေႃႈ။ ယူႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉ သၼ်ၵွင်ၶႃႈ တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၵူၼ်းဝၼ်းၵျႃႇသပတေး ဝၼ်းၽတ်းၶႃႈ မိူဝ်ႈၼႆႉပဵၼ်ၵျႃႇသပတေး ဝၼ်းၽတ်းၼႆလႄႈ ၸိူဝ်းၸႃႉလႆႈတွင်ႈထၢမ်ၶဝ်ႈမႃး ၵူၼ်းၵျႃႇသပတေး ဝၼ်းၽတ်း သီလူတ်ႉလႃးၵႃးၶီႇ ထူင်ပႅၵ်ႉ တိုၵ်းပႅၵ်ႉ တေႁၢင်ႈၶိူင်ႈ တေၼုင်ႈၶူဝ်းလဵင်း။ ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈလွင်ႈသီၼႆႉ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီလမ်သီၵမ်ႇ ထဝ်ႈသွမ်ႇထဝ်ႈ ၼင်ႇႁိုဝ်ဢၼ်ဢမ်ႇၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈတေလႄႇၵၼ်သုင်းသွင်ႇၸႂ်ႉ သီသွမ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေၼမ်လိူင်ႇၶိုၼ်ႈၵႂႃႇၼႃႈ။ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီလႅင် သီပိူၵ်ႇ မၢၵ်ႇၸွၵ်း သီၶမ်း။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ။ လႄႇၵၼ်သုင်းသွင်ႇၸႂ်ႉ သီၶၢဝ် သီၶဵဝ် မုၼ်ထဝ်ႈမုၼ်ၼုမ်ႇ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ သီၵေႃႈပဵၼ်ၵိရိယႃႇ ပုၼ်ႈဢယေးယႂ်ႇ ၼႂ်းတၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ်ႁဝ်းၶႃႈတေယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ။ မၼ်းၵေႃႈပဵၼ်ပုၼ်ႈၼိုင်ႈ တီႈမီးတၢင်းဢယေးယႂ်ႇ တေႃႇတၢင်းပဵၼ်ယူႇ ၼႂ်းၸၢတ်ႈပၢၼ်ၵူၼ်းၶႃႈ။ ပီႈၼွင်ႉတၢင်းပၵ်ႉၵေႃႇလမ် ပၵ်ႉၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ယူႇၽၢႆႇၶႂႃမိုဝ်း။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ်ႉ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃးသိမ်ႇပႆႇ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ လၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ဝၢႆႇၼႃႈၵႂႃႇတၢင်းၸၢၼ်းတၢင်းတႂ်ႈ တေယူႇၽၢႆႇၶႂႃမိုဝ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇလႆႈတီႈမႄႈသူၺ်ၶႃႈဢေႃႈ။ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်း ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈၶႃႈ။ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ပေႃးႁဝ်းႁူႉဝႃႈ တူဝ်ႁဝ်းပဵၼ်ၵူၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင် ပေႃးၸေးလေး တေတႆႈဢဝ်ၸူၵ်ႈဢဝ်လၢပ်ႈ တေတႆႈပႅတ်ႈၵၼ်ၵေႃႉၸုမ်ႇၸုမ်ႇဢေႃႈ။ လႆႈလီၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ် ထိုင်ပၢင်လႅၵ်ႈလၢႆႈ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ် တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၶိုင်ပွင်ၵႂႃႇ ၼင်ႇႁိုဝ်တေပဵၼ်ပိတ်ႉၸေး ဢယေးယႂ်ႇ တေႃႇၸိူဝ်ႉၶိူဝ်းလုၵ်ႈလၢၼ်ပီႈၼွင်ႉတႆး ဢုပ်ႇဢူဝ်းတိူင်ႇပၢင်ႇ တွႆႇသၢႆမၢႆၽူင်း တီႈမၢႆၽူင်း ၶၢဝ်ႇပွတ်ႇၸေးလေးပၢၼ်ၵဝ်ႇလႆႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 6 ၼႂ်းလိူၼ်ႁူဝ်ပီ 3 ပီႈၼွင်ႉထႆး ဢင်းၵိတ်ႉ လႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 4 လွင် 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ် ပဵၼ်ပီငူးဢွၼ်ႇၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီမႁႃႇပေႃးထိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈၶႃႈဢေႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ တီႈပိူၼ်ႈၶၢႆ ၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင် ဢႃႇယုင်ႇတၢင်း လူဝ်ႇၸႂ်ႉ လူဝ်ႇၵိၼ် လူဝ်ႇယမ်ႉ ၶွင်ၵူၼ်းၼႂ်းမိူင်းၶူင်းၵၢင် ၵႂႃႇလိူၵ်ႈယူၺ်းတူၺ်းဢဝ် တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်းၶႃႈ။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီၼၼ်ႉ တူၵ်းသႂ်ႇတီႈၼွၼ်းၼႆလႄႈ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇၽၢႆႇတၢင်းၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၶုၼ်ၼၢင်း ၽူႈမီးဢႃႇၼႃႇ ပူႇၵေႇပူႇၵႃႉ ဢုၵ်ႉၵထ ပဵၼ်ႁူဝ်ပူဝ်ႇ ၽူႈဢၼ်ႁူဝ်ထူဝ်းတပ်း ၽူႈဢၼ်ႁူဝ်ထူဝ်းတၢင်း ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း တေလႆႈတူၵ်းတၢင်းလူႉသုမ်း ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇလီတေၼႃႈႁိူၼ်းတႃယေး ဢလူဝ်ႇ ၽႂ်လႂ်ဢဝ်မေးၺႃးမိူဝ်ႈၽုၵ်ႈၼႆႉ မေးဢမ်ႇလၵ်းလႅမ် ပဵၼ်ၼင်ႇၼႆၶႃႈ။ ၼၢင်းယိင်းၵေႃႈတေတုၵ်ႉၶ ပဵၼ်ၼင်ႇၼႆၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီးၶႃႈ။ မိူဝ်ႈၼႆႉမိူဝ်ႈၽုၵ်ႈ မၼ်းပႆႇပဵၼ်ႁင် ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၵၢၼ်ယူႇၸွမ်းၵၼ်ၼႆႉ ပေႃးပဵၼ်ႁူဝ်ဝူင်း ႁူဝ်လိူၼ် ႁူဝ်ပီမႃး ၸၢတ်ႈတင်းၸၢတ်ႈပဵၼ်ၼင်ႇႁိုဝ် ပၢၼ်တင်းပၢၼ်ပဵၼ်ၼင်ႇႁိုဝ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉလီငိူင်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၶႃႈ။ တေၸႃႉၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် ဢဝ်လုၵ်ႈဢဝ်ႁူၺ်ႇၶႅမ်ႉၼႃႇဢေႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ 13 ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇတႃႇဝဵၵ်ႈ ၸွၼ်ႉယႃႉထူမ်ၼႃးလိၼ် လူဝ်ႇလူဝ်ႇလူဝ်ႇ သိုဝ်ႉၶၢႆတီႈလိၼ်ၶႅမ်ႉၼႃႇ။ ယုၵ်ႉၶိတ်ႉတူၵ်းသႂ်ႇၼင်ႇၽၢတ်ႇ 6 6 ပၼ်ႇၶိုၼ်ႈၸိုဝ်ႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇဢဝ်ၶူဝ်းၵုၼ်ႇတူင်ႉၼိုင်သုတ်းၶၢႆႉၶႅမ်ႉၼႃႇဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး။ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၵႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ လဵင်ႉၸဝ်ႈတီႈၸဝ်ႈတၢင်းၵေႃႈလႆႈလီၼႃႇၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃႈယွၼ်းသုတ်းတၢင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ပၵ်းပိူင်ယိူင်းမၢႆ ၶျႃးၸမ်ၵႆဝႆႉ တၢၼ်ႇလႂ်သေတႃႉၼႆၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး လႆႈႁဵတ်းဢၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ႁဵတ်းဝႆႉထႃႈ တႃႇမိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ တဵမ်ထူၼ်ႈၸေႉၸုင်ႇ ဢႃႇယုၽွၼ်းလီ တီႈၶူႈၵူၼ်းဝူၼ်ႉလႆႈ တၢင်းမႆႈႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼေႃႈ။ တႃမၢၼ်ႇၵၼ် သဵၼ်ႈႁဝ်းမႃး လႆႈတၢင်းႁူဝ်ၵူၼ်းၸႂ် ၽိတ်းၽၢတ်ႇမိူဝ်ႈယဝ်ႉ ဢူဝ်း ၸႂ်ဝၢၼ်ၸိုၼ်ႈသႂ် ၶွႆႈၸပ်းဝႆႉယူႇတၢင်းၶိုၼ်း ၼွၼ်းၶိုၼ်းလႆႈတေဢမ်ႇလပ်းလႆႈ ႁႂ်ႈၶိုၼ်းႁွတ်ႈထိုင်ယူႇၶမ်ႈဝၼ်းၼႃႈ။ ယၢၼ်ၵၼ်ႁိုင်ယူႇ သူလိုမ်းႁဝ်းၵႂႃႇ တူၵ်းၺႃးတေႃႇၵၼ် ယႃႇပေၵွင်ႈလၢႆ တေယၢၼ်ၵၼ်တၢႆ လႆႈသင်ႇၵႂၢမ်းဝႆႉ တေလိုမ်းၵၼ်ႁၵ်ႉဝႆႉ ထွမ်ႇၵႂၢမ်းၼႃႈ တေယၢၼ်ၵၼ်တၢႆ လႆႈသင်ႇၵႂၢမ်းဝႆႉ တေၸင်ႇၵၼ်ႁၵ်ႉဝႆႉ ထွမ်ႇၵႂၢမ်းၼႃႈ ပႃးၸႂ်ပႃးၶေႃး ၵူၼ်းၵူႈယုမ်ႉတေႃႇၵၼ် ၼမ်ႉတႃတူၵ်းၵေႃႈ ယုမ်ႉၸႂ်ယုမ်ႉတေႃႇၵၼ်။